ၸၢႆႇၵႃႈလွင်ႈလွတ်ႈၽေး ၼႅတ်ႈဢဝ်ဢွၵ်ႇမႃးလႄႈ ၼိုင်ႈၵေႃႉ 1000။ ၶႃႈႁၢင်ႈႁႅၼ်းၶႅမ်ႉလႅပ်ႈယဝ်ႉၶႃႈ။ လူဝ်ႇလႆႈပဵၼ်ၼႆဢေႃႈ။ မႃးလူး။ လီ။ တူၺ်းသင်ယူႇလႃႇ မႂ်းလူး။ ႁူဝ်ၼႃႈလိူၼ်ၼႆႉ ယဵၼ်းပၼ်ၶႃႈဢိတ်းၼိုင်ႈၸွင်ႇလႆႈ။ လွၼ်ႉၵေႃႈ လူဝ်ႇၶိုၼ်ႈႁူင်းႁဵၼ်း၊ ပူႇၶႃႈၼႆႉၵေႃႈ ၶိုၼ်ႈႁူင်းယႃဝႆႉ၊ ငိုၼ်းၶႃႈၼႆႉၵေႃႈ သူင်ႇမိူဝ်းႁိူၼ်းမူတ်းယဝ်ႉ၊ ၶႃႈဢမ်ႇမီးငိုၼ်းတႃႇတေပၼ်။ မႃးႁႃႁဵတ်းၼႃႈလီဢီးလူယူႇ။ ပူႇမႂ်းၶိုၼ်ႈႁူင်းယႃ ၵပ်းၵၢႆႇသင်ၵဝ်။ ပေႃးယဝ်ႉ လုၵ်ႈမႂ်းဢမ်ႇမီးငိုၼ်းၶိုၼ်ႈႁူင်းႁဵၼ်းၵေႃႈ ယႃႇပေၶိုၼ်ႈယဝ်ႉ။ လွင်ႈၼႆႉ မၼ်းဢမ်ႇၵပ်းၵၢႆႇသင်ၵဝ်။ ဢဝ်မႃးငိုၼ်းယၢမ်းလဵဝ်ၼႆႉ။ ဢမ်ႇဢဝ်မႃးၸွင်ႇၸႂ်ႈ၊ ၵဝ်တေလိုမ်းမႂ်းဢွၵ်ႇမိူဝ်ႈလဵဝ်။ ႁူဝ်ၼႃႈ ၶႃႈဢမ်ႇမီးငိုၼ်းယဝ်ႉတႄႉတႄႉဢေႃႈ။ ၵႃႈၶွင်ႉၶႃႈ တမ်ႉပႆႇလႆႈပၼ်ဢိူဝ်ႈၼႆ။ မႂ်းဢမ်ႇမီးငိုၼ်းၵေႃႈ ၼွၼ်းၸွမ်းတၢင်းလူး။ ဝၼ်းမိူဝ်ႈၼႆႉ ပၼ်ငိုၼ်း၊ ပေႃးဢမ်ႇၼၼ်ၵေႃႈ ဢွၵ်ႇၵႂႃႇလႄႈ။ ၽူႈၸတ်းၵၢၼ် ၼႆႉပဵၼ်လွင်ႈသင်လႃႇၼႆႉ။ လၢတ်ႈတေႃႇပိူၼ်ႈလီလီဢိတ်းၼိုင်ႈ ဢမ်ႇလႆႈၼႄႇ။ ပေႃႈလဵင်ႉ ဢၢႆႈၼႆႉ မၼ်းႁဵတ်းၵၢၼ်ပေႃးလႆႈလွင်ႈ ၶႃႈတိုၵ်ႉသင်ႇသွၼ်မၼ်းယူႇဢိူဝ်ႈၼႆႉ။ ၸႂ်ႈႁႃႉ။ ဢမ်ႇၸႂ်ႈၶႃႈ၊ ႁူဝ်ၼႃႈမၼ်း မႃးၵဵပ်းၵႃႈလွင်ႈလွတ်ႈၽေးယူႇ။ ၵဵပ်းၵႃႈလွင်ႈလွတ်ႈၽေး ၶႂ်ႈဝႃႈၸိူင်ႉႁိုဝ်လႃႇ။ ဢမ်ႇမီးလွင်ႈသင်ၶႃႈ ပေႃႈလဵင်ႉ၊ ယႃႇပေထွမ်ႇၶဝ်လႃႈလီႈလၢတ်ႈ။ လူဝ်ႇႁဵတ်းသင်ၵေႃႈ ၵႂႃႇႁဵတ်းလႄႈ ၵႂႃႇလႄႈ။ မိူဝ်ႈလဵဝ် ၵဝ်ထၢမ်ယူႇ မႂ်းတေၼႅတ်ႈဢီႈသင်။ ပဵၼ်လွင်ႈသင်တႄႉတႄႉ။ ပေႃႈလဵင်ႉ ၸိူင်ႉၼႆၶႃႈၼႆႉ၊ ပေႃးငိုၼ်းလိူၼ်ဢွၵ်ႇ ႁဝ်းတေလႆႈပၼ်ၵႃႈလွင်ႈလွတ်ႈၽေး တီႈႁူဝ်ၼႃႈၸၢႆးမူၼ်း ၼိုင်ႈၵေႃႉ 1000။ ပေႃးဝႃႈဢမ်ႇပၼ် မၼ်းၼႆႉၵေႃႈ တေလိုမ်းႁဝ်းဢွၵ်ႇ။ လိူၼ်ၼႆႉ ယွၼ်ႉပိူဝ်ႈဝႃႈ တီႈႁိူၼ်းၼႆႉၵေႃႈ လူဝ်ႇၸႂ်ႉငိုၼ်းၼမ်၊ ၶႃႈဢမ်ႇမီးငိုၼ်းတႃႇတေပၼ်ၵႃႈလွင်ႈလွတ်ႈၽေး၊ ယွၼ်ႉၼၼ် မၼ်းၵေႃႈတေလိုမ်းမႂ်းဢွၵ်ႇ။ ၸႂ်ႈယဝ်ႉၶႃႈ။ ပေႃႈလဵင်ႉ ယႃႇပေထွမ်ႇၶဝ်လႃႈလီႈလၢတ်ႈ။ ၶႃႈသမ်ႉတေဢဝ်ငိုၼ်းၶဝ်ႁဵတ်းသင်။ မႂ်းပၼ်ၵႃႈလွင်ႈလွတ်ႈၽေးယဝ်ႉႁႃႉ။ ပၼ်ယဝ်ႉၶႃႈ၊ ၼိုင်ႈလိူၼ်ၶႃႈၼႆႉၵေႃႈ ပၼ် 1000။ မႂ်းလူး ပၼ်ယူႇၼႄႇ။ ပၼ်ယဝ်ႉၶႃႈ။ ပၼ်ႁိုင်ၵႃႈႁိုဝ်ယဝ်ႉ။ ၶိုင်ႈပီ။ 8 လိူၼ်ယဝ်ႉၶႃႈ။ သူပၼ်ၵူႈၵေႃႉယဝ်ႉႁႃႉၼႆႉ။ ၽူႈၸတ်းၵၢၼ်ၸၢႆးမူၼ်း မႂ်းဝူၼ်ႉဝႃႈ ႁူင်းၵၢၼ်ၵဝ်ၼႆႉ ပဵၼ်ဢီႈသင်၊ ပဵၼ်တီႈမႂ်းႁႃၵိၼ်ငိုၼ်းၸိူင်ႉၼၼ်ႁႃႉ။ ပေႃႈလဵင်ႉ ၶဝ်ၸိူဝ်းၼႆႉ ပဵၼ်ၶႃႈၵေႃႉႁွင်ႉမႃးၵူၺ်း၊ ယဝ်ႉၵေႃႈ သွၼ်ၶဝ်ၵူႈၸိူဝ်ႉၵူႈလွင်ႈ။ မိူဝ်ႈလဵဝ် ငိုၼ်းလိူၼ်ၶဝ်ၼႆႉၵေႃႈ လႆႈၼမ်ၵူႈၵေႃႉ။ ၶဝ်ပၼ်ၶႃႈငိုၼ်းၸူၵ်းငိုၼ်းၸၢႆႇၼႆႉၵေႃႈ ပဵၼ်လွင်ႈထမ်ႇမတႃႇၵူၺ်းလူး။ ပၼ်မႂ်းငိုၼ်းၸၢႆႇ ၸွင်ႇၶဝ်သမ်ႉပဵင်းပေႃးၸႂ်ႁိုဝ်။ မႂ်းပဵင်းပေႃးၸႂ်ပၼ်မၼ်းယူႇၼႄႇ။ ဢမ်ႇပဵင်းပေႃးၸႂ်ၶႃႈ။ မႂ်းလူး။ ၶႃႈၵေႃႈဢမ်ႇပဵင်းပေႃးၸႂ်။ မႂ်းလူး။ ပေႃႈလဵင်ႉ ပေႃးဝႃႈဢမ်ႇပၼ် မၼ်းလွၵ်ႇႁဝ်းဝႃႈ တေလိုမ်းႁဝ်းဢွၵ်ႇ။ ယွၼ်ႉပိူဝ်ႈၼၼ်လႄႈ ဢမ်ႇပၼ်ဢမ်ႇလႆႈၶႃႈ ပေႃႈလဵင်ႉ။ ၸွင်ႇမႂ်းလႆႈငိၼ်း ၶဝ်ဢမ်ႇလႆႈပဵင်းပေႃးၸႂ်ပၼ်မႂ်း ယွၼ်ႉပိူဝ်ႈဝႃႈ မႂ်းတဵၵ်းတဵင်ပိူၼ်ႈၵူၺ်း။ တိုၵ်ႉမႃးလၢတ်ႈဝႃႈ ပၼ်ငိုၼ်းၸၢႆႇမႂ်း၊ မႂ်းပဵၼ်ပေႃႈၶဝ်ႁႃႉ၊ မႂ်းပဵၼ်မႄႈၶဝ်ႁႃႉ။ ယွၼ်ႉပိူဝ်ႈမႂ်းႁွင်ႉၶဝ်မႃးႁဵတ်းၵၢၼ်သေယဝ်ႉ ၶဝ်တေလႆႈပၼ်ငိုၼ်းမႂ်းၸိူင်ႉၼၼ်ႁႃႉ။ ပေႃႈလဵင်ႉလၢတ်ႈမႃးၸိူင်ႉၼႆၵေႃႈ ဢမ်ႇပႆႇမႅၼ်ႈၼင်ႇၵဝ်ႇ။ ပီႈၼၢင်းၶႃႈႁဵတ်းၵၢၼ်တီႈႁူင်းၵၢၼ်တၢင်ႇတီႈ ဢဝ်ပိူၼ်ႈပဵၼ် 2-3,000 ၵွၼ်ႇ၊ ၶႃႈၵူၺ်းဢဝ်ၶဝ်ၼိုင်ႈၵေႃႉ 1000 ၵူၺ်း လႆႈဝႃႈလီၼႃႇယဝ်ႉ။ လွင်ႈႁူင်းၵၢၼ်တၢင်ႇတီႈတႄႉ ၵဝ်ၼႆႉၵေႃႈဢမ်ႇၵပ်းၵၢႆႇ၊ ၵဝ်ၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ တီႈႁူင်းၵၢၼ်ၵဝ်ၼႆႉတႄႉ ၵဝ်ဢမ်ႇလႆႈၸႂ်မီးလွင်ႈၸိူင်ႉၼႆ။ ၶဝ်ၵူႈၵေႃႉၼႆႉ ၶတ်းၸႂ်ႁဵတ်းၵၢၼ်၊ ဢွၵ်ႇၵႂႃႇၽၢႆႇၼွၵ်ႈၼႆႉၵေႃႈ မႆႈသေၵႃႈႁိုဝ်၊ ၵႂႃႇထူပ်းၶႅၵ်ႇ ၵႂႃႇတီႈဢွင်ႈႁဵတ်းၶူဝ်းၶွင် ႁႂ်ႈပေႃးလႆႈငိုၼ်းမႃးၵေႃႈ ဢမ်ႇငၢႆႈငၢႆႈ။ ၶဝ်ဢမ်ႇယၢပ်ႇႁႃႉ။ မႂ်းသမ်ႉ ဢမ်ႇဢီးလူၶဝ်ၵေႃႈ ဝႆႉသေၵွၼ်ႇလႃႈ၊ တိုၵ်ႉမႃးႁႃယွၼ်းငိုၼ်းၶဝ်ထႅင်ႈယူႇ။ ငိုၼ်း 1,000 ၸၢင်ႈပဵၼ်ၵႃႈၼမ်ႉၼူမ်းလုၵ်ႈဢွၼ်ႇ လိူၼ်ၼိုင်ႈၵေႃႈပဵၼ်လႆႈ။ ငိုၼ်း 1,000 ပေႃးတႃႇၵူၼ်းထဝ်ႈသိုဝ်ႉၵိၼ်ယႃႈယႃ လိူၼ်ၼိုင်ႈၵေႃႈပဵၼ်ၵႂႃႇလႆႈ။ ငိုၼ်း 1,000 ပေႃးတႃႇၵႃႈၸႂ်ႉၸၢႆႇၼႂ်းႁိူၼ်း လိူၼ်ၼိုင်ႈၵေႃႈပဵၼ်လႆႈ။ သမ်ႉထုၵ်ႇမႂ်းမႃးယွၼ်းဢဝ်ငၢႆႈငၢႆႈလီလီၸိူင်ႉၼႆႁႃႉ။ ၸွင်ႇမႂ်းမေႃပွင်ႇၸႂ်ၼိူဝ်ၵူၼ်းႁဵတ်းၵၢၼ်ၶဝ်ႁိုဝ်။ ပေႃးယဝ်ႉ ၸိူဝ်းမႃးႁဵတ်းၵၢၼ်ယူႇတီႈၼႆႈ မိူၼ်တင်းပဵၼ်ၵူၼ်းႁိူၼ်းလဵဝ်ၵၼ်။ ပိူၼ်ႈၵၼ်ႉလုၵ်ႉတီႈၵႆ ၽၢတ်ႇႁိူၼ်းၽၢတ်ႇယေးသေ မႃးႁဵတ်းၵၢၼ်ၸွမ်းႁဝ်း၊ မႂ်းဢမ်ႇႁဵတ်းႁႂ်ႈၶဝ်မီးတၢင်းသိူဝ်း၊ မႂ်းဢမ်ႇႁဵတ်းႁႂ်ႈၶဝ်လႆႈမီးလွင်ႈဢုၼ်ႇၸႂ်။ သမ်ႉပၢႆမႃးႁဵတ်းၸိူင်ႉၼႆ ႁႂ်ႈၸႂ်ပိူၼ်ႈ ပေႃးတူၵ်းပေႃးသဵင်ႈ။ မႂ်းဝူၼ်ႉတူၺ်းလီလီၵွၼ်ႇလူး။ သင်ၸိူဝ်ႉဝႃႈ ပီႈၼွင်ႉၸိူဝ်ႉၶိူဝ်းမႂ်း ယူႇၽၢႆႇၼွၵ်ႈ ထုၵ်ႇပိူၼ်ႈပေႉၵိၼ် ၸွင်ႇမႂ်းတေဝူၼ်ႉဝႃႈ ပဵၼ်လွင်ႈထမ်ႇမတႃႇယူႇႁႃႉ။ ၵဝ်ၼႆႉၵေႃႈ ဢမ်ႇၶႂ်ႈလၢတ်ႈၵႂၢမ်းၼမ်တေႃႇမႂ်းယဝ်ႉ။ ၸဵမ်မိူဝ်ႈမႂ်းဢဝ်ငိုၼ်းၶဝ်မႃးၵႃႈႁိုဝ် ၶိုၼ်းပၼ်ၵႂႃႇတင်းသဵင်ႈတင်းမူတ်း။ သင်ဝႃႈမႂ်းဢမ်ႇတႅၼ်းၶိုၼ်း ၵဝ်တေတိူင်ႇဢဝ်တၢင်းၽိတ်းမႂ်း။ ပေႃးယဝ်ႉၵေႃႈ တေႁဵတ်းႁႂ်ႈထိုင်တီႈ။ ပေႃႈလဵင်ႉ ငိုၼ်းၸိူဝ်းၼၼ်ႉ ၶႃႈဢဝ်ၵႂႃႇသိုဝ်ႉလူတ်ႉမူတ်းယဝ်ႉ၊ ဢမ်ႇမီးငိုၼ်းပၼ်။ ဢမ်ႇမီးငိုၼ်းတႅၼ်းၼႆႁႃႉ။ ႁဵတ်းၼႆလႄႈ ငိုၼ်းလိူၼ်မႂ်းလိူၼ်ၼႆႉ 200,000 ဢမ်ႇပႆႇလႆႈပၼ်မႂ်း။ ၵဝ်တေၼုၵ်ႈဢဝ်ၼႂ်းၼႆႉ တင်းသဵင်ႈတင်းမူတ်း။ မႂ်းၵေႃႈ ယႃႇမႃးၸုၵ်းႁႂ်ႈၵဝ်ၶၢၼ်ႉႁၼ်ယူႇယဝ်ႉ။ ၵႂႃႇႁဵတ်းလိၵ်ႈယွၼ်းဢွၵ်ႇလႄႈ။ ပေႃႈလဵင်ႉ ယွၼ်ႉပိူဝ်ႈလွင်ႈလဵၵ်ႉလဵၵ်ႉဢွၼ်ႇသေယဝ်ႉ ပေႃႈလဵင်ႉတေလိုပ်ႈၶႃႈဢွၵ်ႇ။ ပေႃႈလဵင်ႉယႃႇလိုမ်းဝႃႈ ၶႃႈပဵၼ်ၵူၼ်းၵဝ်ႇ ႁဵတ်းၵၢၼ်ၸွမ်းပေႃႈလဵင်ႉမႃး တေႃႇထိုင်မိူဝ်ႈလဵဝ်။ ပေႃႈလဵင်ႉဝူၼ်ႉဝႃႈ ပေႃႈလဵင်ႉႁဵတ်းၸိူင်ႉၼႆ တေမီးၵူၼ်းႁၼ်ထိုင်ၸွမ်းယူႇႁႃႉ။ ႁဵတ်းၼႆလႄႈ သင်ဝႃႈမီးၵူၼ်းႁၼ်ထိုင်ၸွမ်းပေႃႈလဵင်ႉ ၶႃႈတေတူပ်းၼႃႈၶႃႈၶိုၼ်း 20 ၵမ်း။ ပေႃးယဝ်ႉၵေႃႈ တေသၢႆႈတႅၼ်းငိုၼ်းၶဝ် 10 ပုၼ်ႈ။ ဝႃႈႁိုဝ်။ ဢမ်ႇမႃးႁႃလၢတ်ႈတႄႉယဝ်ႉ။ လီ ၼႃႈမႂ်း 20 ၵမ်းၵေႃႈ မႂ်းၵေႃႈလၢတ်ႈ။ တေ တေသၢႆႈပၼ်ၶဝ် 10 ပုၼ်ႈၵေႃႈ ပဵၼ်မႂ်းၵေႃႉလၢတ်ႈ။ သူၵူႈၵေႃႉ ၸွင်ႇႁၼ်ထိုင်ၸွမ်း၊ ၵဝ်တေလိုပ်ႈမၼ်းဢွၵ်ႇ။ ႁၼ်ထိုင်ၸွမ်းဢေႃႈ။ မႂ်းႁတ်းယူႇႁႃႉ။ ႁၼ်ထိုင်ၸွမ်းဢေႃႈ။ ႁၼ်ထိုင်ၸွမ်းဢေႃႈ ပေႃႈလဵင်ႉ။ သႃႇလႄႈ ႁႅမ်လႄႈ။ ၵူၼ်းဢမ်ႇမေႃႁၼ်ထိုင်ၵၢင်ၸႂ်ပိူၼ်ႈ၊ ၵူၼ်းဢမ်ႇမေႃဢီးလူပိူၼ်ႈ၊ ႁူႉလွင်ႈတူဝ်ၸဝ်ႈၵဝ်ႇၵူၺ်း၊ မၼ်းၵေႃႈထုၵ်ႇလီလႆႈၺႃးၵိၼ်ၸိူင်ႉၼႆယူႇယဝ်ႉ။ ၵႂႃႇ သူၸွမ်းၵဝ်ၵႂႃႇဢဝ်ငိုၼ်းတီႈၶွင်ႁဵတ်းၵၢၼ်လႄႈ။ လွင်ႈၼႆႉ မၼ်းၼႆႉၵေႃႈ မိူၼ်ၵၼ်တင်းလွင်ႈတႄႉမၼ်း။ ပေႃႈလဵင်ႉမၼ်းတႄႉတႄႉတႄႉ ဢၼ်လီၵေႃႈမီးတင်းၼမ်ယူႇ။ ဢၼ်လႄႇၵႆႉႁႃ ယိပ်းၵိၼ်ငိုၼ်းပိူၼ်ႈ ပဵၼ်ၵူၼ်းၽၢႆႇတႂ်ႈမၼ်း ပဵၼ်ၵူၼ်းလုၵ်ႈၼွင်ႉပွင်ပၢႆၼႆႉ ၵမ်ႈၼမ်ၼမ်ယဝ်ႉဝႃႈ။